ၶၢဝ်ႇ တပ်ႉဢူၺ်းလီပွတ်းႁွင်ႇ သိမ်းဢဝ်လႆႈ တပ်ႉမၢၼ်ႈ ၶလယ 68 လႃႈသဵဝ်ႈ။ မႂ်ႇသုင် ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ် တင်းသဵင်ႈၶႃႈ။ မိူဝ်ႈၼႆႉ ၶႃႈဢၢႆႈၽၼ်း တေဢၢၼ်ႇၶၢဝ်ႇႁူဝ်ၼႆႉၵႂႃႇၶႃႈ။ ဝၼ်းထီႉ 23 လိူၼ်ထူၼ်ႈ 7 ပီ 2024 ၼႆႉ တပ်ႉဢူၺ်းလီပွတ်းႁွင်ႇၶဝ် တိုၵ်းသိမ်းဢဝ်လႆႈ ပၢင်သဝ်းတပ်ႉသိုၵ်းမၢၼ်ႈ ၶလယ 68 ဢၼ်မီးတီႈၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇသေ သိမ်းဢဝ်လႆႈ တူဝ်တၢႆၵူၼ်းသိုၵ်းမၢၼ်ႈ လႄႈ ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း တင်းၼမ်ၼႆယဝ်ႉ။ ၵူၼ်းဢဝ်ၶၢဝ်ႇ ၾၢႆႇတပ်ႉဢူၺ်းလီပွတ်းႁွင်ႇ လၢတ်ႈၵႂႃႇတီႈၶၢဝ်ႇ ၶိတ်ႉတိတ်ႉမီႇတီႇယႃႇဝႃႈ တပ်ႉဢူၺ်းလီပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉ MNDAA ဢွၼ်ႁူဝ်ၼၼ်ႉ တိုၵ်းသိမ်းဢဝ်လႆႈ ပၢင်သဝ်းတပ်ႉၶွင်ႇသီႇသိုၵ်းမၢၼ်ႈ ၶလယ 68 ဢၼ်မီးတီႈတၢင်းဢွၵ်ႇဝဵင်းလႃႈသဵဝ်ႈ လႆႈဝႆႉတူဝ်တၢႆသိုၵ်းမၢၼ်ႈတင်းၼမ် လႄႈ ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း လၢႆးႁူဝ်ယွႆႈၼၼ်ႉ ၶဝ်တေပိုၼ်ၽၢဝ်ႇထႅင်ႈၼႆယဝ်ႉ။ ၼႂ်းဝဵင်းလႃႈသဵဝ်ႈၵေႃႈ မၢၵ်ႇလူင်တူၵ်းၵူႈဝၼ်း။ ၼႂ်းသိုဝ်ႇတူင်ႇဝူင်းၵူၼ်း တႅမ်ႈဝႃႈ ၽူႈၶဝ်ႈၸုမ်းပရႁိတ ၾၢႆႇၸွႆႈထႅမ်ၵူၼ်းထူပ်းၽေးၵေႃႉၼိုင်ႈ ၺႃးၸၢၵ်ႈမၢၵ်ႇသေ လႆႈတိူဝ်ႉမၢတ်ႇၸဵပ်း။ တီႈမၢၼ်ႈၵွင်း ပွၵ်ႉမၢႆ 5 ၵေႃႈ မၢၵ်ႇလူင်တူၵ်းမႃး ၼႃႈၵျွင်းမုၼ်ၸဝ်ႈလႄႈ သင်ၶၸဝ်ႈၶဝ် လႆႈငိူင်ႉဝႄႈပၢင်တိုၵ်းဝႆႉ။ သိုၵ်းၵူဝ်းၵၢင်ႉၶဝ်ၼၼ်ႉ သုတ်ႉဢိူမ်ႈၶဝ်ႈဝဵင်းလႃႈသဵဝ်ႈမႃးလွႆးလွႆး။ ဝၼ်းထီႉ 23 ၼႆႉ မႃးထိုင်ႁိမ်းၼႃးတူ ဢၼ်မီးပၢႆႉတၢင်းၶဝ်ႈဝဵင်း လႄႈ ႁိမ်းၶူဝ်ဢေႇတီႇၼႆယဝ်ႉ။ ၶၢဝ်ႇႁူဝ်ၼႆႉ ႁဝ်းၶႃႈလႆႈဢၢင်ႈဢိင်ဢဝ်မႃးတီႈ လၢႆးၶၢဝ်ႇ ၶိတ်ႉတိတ်ႉမီႇတီႇယႃႇ။ ႁဝ်းၶႃႈယိၼ်းၸူမ်းၶွပ်ႈၸႂ်ထိုင် ၸဝ်ႈၶွင်ၶႅပ်းႁၢင်ႈ လႄႈ ငဝ်းႁၢင်ႈသဵင် ဢိၵ်ႇပႃး ပီႈၼွင်ႉၽူႈပၼ်ႁႅင်း ယဵမ်ႈတူၺ်းၶၢဝ်ႇတႆးႁဝ်းၶႃႈ တင်းသဵင်ႈယူႇဢေႃႈ။ မႂ်ႇသုင်ၶႃႈ။